ၶၢဝ်ႇ တီႉၺွပ်းလႆႈငိုၼ်းထႆး မွၵ်ႈ 18 လၢၼ်ႉ ဢၼ်လုၵ်ႉမိူင်းမျၢၼ်ႇမႃႇ တေႃႉၶဝ်ႈမႃး။ တီႈဝဵင်းသင်ၶလပူႇရီႇ ၸႄႈတွၼ်ႈၵၼ်ႇၸၼပူႇရီႇ မိူင်းထႆးၼၼ်ႉ ၸဝ်ႈၼႃႈတီႈၶဝ် တီႉၺွပ်းလႆႈငိုၼ်းထႆး မွၵ်ႈ 18 လၢၼ်ႉ ဢၼ်လုၵ်ႉတၢင်းမိူင်းမၢၼ်ႈသေ တေႃႉၶဝ်ႈမႃးၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ် သင်ၶလပူႇရီႇ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 26၊ 5 လိူၼ် 2025 ယၢမ်းၵၢင်ၼႂ် 9 မူင်း ၽွင်းမိူဝ်ႈၸဝ်ႈၼႃႈတီႈၶဝ် ဢဝ်ႁူမ်ႇလူမ်ႈ ပႂ်ႉၵူတ်ႇထတ်းလူတ်ႉၵႂႃႇမႃး ၸွမ်းတၢင်းတီႈလၢၼ်ႉၼမ်ႉၵိၵ်ႉ ဢိူင်ႇၼွင်လူး ၸႄႈဝဵင်းသင်ၶလပူႇရီႇၼၼ်ႉ မီးၵႃးတူဝ်ႇယူဝ်ႇတႃႇ သီလမ်လမ်းၼိုင်ႈ လုၵ်ႉတၢင်းလႅၼ်လိၼ် ၸႄႈတီႈသၢမ်သူႇ ႁေႃႈၶဝ်ႈမႃးလႄႈ လႆႈႁွင်ႉၵူတ်ႇထတ်းတူၺ်း ၸင်ႇသမ်ႉလႆႈႁၼ် ငိုၼ်းၸေႈထႆး လၢႆလၢႆၼႅပ်ႇ သႂ်ႇမႃးၼႂ်းထူင်ၶဵဝ် သွင်လုၵ်ႈတဵမ်ပိၵ်ႉ။ ၵူၼ်းႁေႃႈၵႃး ၸိုဝ်ႈႁွင်ႉ ၼၢႆးထၼဝတ်ႉ ဢႃႇယုလႆႈ 25 ပီ လၢတ်ႈဝႃႈ မၼ်းၸၢႆးႁဵတ်းၵၢၼ်ၵႃႉၶၢႆ ၼႂ်းၵႄႈမိူင်းထႆးမိူင်းမၢၼ်ႈ။ ငိုၼ်းၸိူဝ်းၼၼ်ႉ ပဵၼ်ဢၼ်ၶၢႆလႆႈၶူဝ်းၵုၼ်ႇ ၼႂ်းမိူင်းမၢၼ်ႈသေ တေႃႉၶဝ်ႈမႃးၶိုၼ်းၾင်ႇထႆး တႃႇတေမႃးလူင်းတိုၼ်းလၢင်းသိုဝ်ႉၶူဝ်းၵုၼ်ႇ။ မၼ်းၸၢႆးလႆႈလတ်းၽၢၼ်ႇ ႁိူၼ်းလင်ၼိုင်ႈ ဢၼ်မီးတီႈလႅၼ်လိၼ်သွင်မိူင်းသေ တေႃႉမႃး။ ႁိူၼ်းလင်ၼၼ်ႉ ၼႃႈႁိူၼ်းမီးၾင်ႇထႆး လင်ႁိူၼ်းသမ်ႉပဵၼ်ၾင်ႇမိူင်းမၢၼ်ႈ။ ၵႃႈလတ်းၶဝ်ႈမႃးႁိူၼ်းလင်ၼၼ်ႉ လႆႈပၼ်ၸဝ်ႈႁိူၼ်း ယေးပွၵ်ႈလႂ် 500 ဝၢတ်ႇ။ ၵူႈပွၵ်ႈၵေႃႈႁဵတ်းၼၼ် ပွၵ်ႈၼႆႉၸင်ႇၺႃးတီႉၺွပ်းၼႆယဝ်ႉ။ ငိုၼ်းဢၼ်မၼ်းၸၢႆးတေႃႉၶဝ်ႈမႃးၼၼ်ႉ ဝၢႆႁဵင်မီးတႃႇ 15,999 ဝၢႆ၊ ဝၢႆ 500 မီးတႃႇ 3,990 ဝၢႆ၊ ႁူမ်ႈတင်းသဵင်ႈ ၸမ် 18 လၢၼ်ႉ။ ၸဝ်ႈၼႃႈတီႈၶဝ် တီႉၺွပ်းဝႆႉ တင်းၵူၼ်း တင်းၵႃး တင်းငိုၼ်းသေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၽၢႆႇၶွၼ်ႇ ၵွပ်ႈဢမ်ႇလႆႈၶႂၢင်ႉသေ တေႃႉၶဝ်ႈတေႃႉဢွၵ်ႇငိုၼ်းတင်းၼမ်။ တေလႆႈသိုပ်ႇၵူတ်ႇထတ်းပႃး ၼႃႈၵၢၼ်တႃငၢၼ်းသေ ႁွင်ႉၸႅတ်ႈထၢမ်ပႃးတင်း ၸဝ်ႈႁိူၼ်းတီႈလႅၼ်လိၼ်ၼၼ်ႉၼႆယဝ်ႉ။ ၼႂ်းပၵ်းပိူင်မၢႆမီႈၽၢႆႇၶွၼ်ႇမိူင်းထႆး မီးဝႆႉဝႃႈ ပေႃးတေတေႃႉၶဝ်ႈဢွၵ်ႇငိုၼ်းထႆး တီႈၽၵ်းတူလၢၼ်ႇၶၢမ်ႈမိူင်း ပေႃးဝႃႈၼၼ်ၸိုင် တေဢမ်ႇပူၼ်ႉ 450,000 ဝၢတ်ႇ။ သင်ဝႃႈပူၼ်ႉၸိုင် တေလႆႈယွၼ်းၶႂၢင်ႉတီႈႁွင်ႈၵၢၼ်ၽၢႆႇၵဵဝ်ႇၶွင်ႈၶွၼ်ႇ လႆႈၶႂၢင်ႉယဝ်ႉၵေႃႈ မီးသုၼ်ႇတေႃႉလႆႈထိုင် 2 လၢၼ်ႉ။ သင်ဝႃႈဢမ်ႇႁဵတ်းၸွမ်းပၵ်းပိူင်ၸိုင် ၸၢင်ႈၺႃးတၢမ်ႇတူၵ်းၶွၵ်ႈ ဢမ်ႇပူၼ်ႉ 10 ပီၼႆယဝ်ႉ။